ဢေႃႈ ၵမ်းၼႆႉ သင်ႇၶႃႇတေႃႇၸဝ်ႈ ဢိၵ်ႇတင်းပေႃႈမႄႈထဝ်ႈၵႄႇတင်းသဵင်ႈ တင်းၵဵင်ႈတင်းလၢႆ ၼုမ်ႇႁၢႆးၸၢႆးယိင်း သၢမ်ပၢၼ်ၸဵတ်းသႅၼ်းႁဝ်းၶဝ် ၵူႈၵေႃႉၵူႈၵူၼ်း တင်းယိင်းတင်းၸၢႆး ၸွင်ႇလႆႈထိုင်မႃးၼႃႈ တင်းပီ 1342 ၶုလႄႈ ဢုတုၵိမၼ်ႇတ သမယ လိူၼ် 7 လွင်ႈလႆႈ 6 ဝၼ်း မိူဝ်ႈတၼ်းဝၼ်းၵႃႈ ၸင်ႇဝႃႈ မႄးပဵၼ်ပၢင်ပွႆးၽုၺ်ႇပိုတ်ႇတႅင်ႈ ထမ်ႇမေႃးတြႃး တီႈဢၼ်ထႃႇၼ ထမ်ႇမေႃးတြႃး သြႃႇ တီႈၵျွင်းသြႃႇၸဝ်ႈမိူင်းၼၢႆး တင်းသဵင်ႈတင်းလၢႆလႄႈ တၵႃႇဢပွင်းပွင်း တၵႃႇယူႇတိၼ်ၵျွင်း လွင်းတိၼ်ဝတ်ႉတင်းသဵင်ႈ တၵႃႇၵူႈဝၢၼ်ႈၵူႈၼႃး တၵႃႇၸႃႉၼႆႉ ၽႅဝ်မႃး သြႃႇၸဝ်ႈၵေႃႈ ၸဝ်ႈၶဝ် ၵူႈတူၼ်ၵူႈပႃး ၵူႈၵၢၼ်ႇၵူႈၵျွင်းလႄႈ လႆႈမႃးႁဵတ်းပၢင်ပွႆး ထမ်ႇမသဝၼတြႃး ဝႃႈၸိူင်ႉၼၼ်ၼႆယူႇယဝ်ႉ။ ၼင်ႇၵႃႈပွႆးႁဝ်းႁႃး သြႃႇတပႄး ဢမ်ႇၵႃးၵိုၵ်းပႃး ပွႆးႁဝ်းႁႃး သြႃႇတၵႃႇ ပွႆးႁဝ်းႁႃး သြႃႇတၵႃႇ ဢမ်ႇၵႃး ပွႆးႁဝ်းႁႃး သြႃႇသႃႇသၼႃႇၽြႃးပဵၼ်ၸဝ်ႈ ပွႆးႁဝ်းႁႃး သႃႇသၼႃႇၽြႃးပဵၼ်ၸဝ်ႈ ဢမ်ႇၵႃး ပွႆးဢၼ်လႆႈမႃးလႆႈထွမ်ႇတဵမ်ၵူၼ်းတဵမ်ၽီၼႆႉ ႁဝ်းပေႃးဢွၼ်လီဢွၼ်မျၢတ်ႈ ၽဝၸၢတ်ႈၼႆႉဢိၵ်ႇၸၢတ်ႈၼႃႈ ၽဝၸၢတ်ႈၼႃႈဢိၵ်ႇၸၢတ်ႈလိူၼ် ၶမ်ႈၼႆႉဝၼ်းၼႆႉ ၼင်ႇၵၢၼ်ၵႄႇထေႃးၸေႃးၸဵၼ်ႇၼႃႇ ၽၢႆႇပၢၼ်ၼႂ်သြႃႇသင်ႇၶႃႇ ၽၢႆႇပၢၼ်ၼွၵ်ႈ တၵႃႇဢမျႃးပွင်း တင်းသဵင်ႈတင်းလၢႆ တင်းၵူႈၵေႃႉၵူႈၵူၼ်းလႄႈ တဵမ်တူၺ်းတဵမ်ၽႅဝ် တဵမ်ဢုၵ်ႉၵထပႃႇတီႇ မဵဝ်းၼႆႉ ၵွင်ႈသီႇ ၵူႈတႆးၵူႈၵူၼ်းၵူႈဝၢၼ်ႈ တဵမ်ဢၼ်ပွၵ်ႉပႃႇမၢၼ်ႈ တင်းသဵင်ႈတင်းလၢႆ ၵူႈၼုမ်ႇၵူႈထဝ်ႈၸဝ်ႈၶႃႈ ပႃႇပီႇတီႈၼႂ်း ထႃႇၼဢၼ်လႆႈၶိုၼ်ႈၵျွင်းၼႂ်း ထႃႇၼတီႈဢၼ်ထႃႇၼလႆႈၶိုၼ်ႈၵျွင်းၼႂ်း ထမ်ႇမေႃးတြႃး ထႃႇၼမိူင်းၼၢႆးၼႆႉ တဵမ်ၸၢႆးတဵမ်ယိင်း ၼုမ်ႇထဝ်ႈၸဝ်ႈၶႃႈ ပႃႇပီႇႁဝ်းၶဝ် မိူဝ်ႈၼႆႉ လိူၼ် 7 မႂ်ႇ လိူၼ် 7 လွင်ႈ 6 ဝၼ်းလႄႈ ၸွင်ႇလႆႈမႃးပဵၼ်ၽၢင်ပၢင်ပွႆးႁဝ်းႁႃး သြႃႇတၵႃႇ မႄးသိုပ်ႇၵပ်းၸပ်းလူၺ်ႈ ၵၢၼ်ပရိယတ်ႉ ပရိပတ်ႉၵႃႇ ပရိဝေႇထၵႃႇ ပရိသႃႇသၼႃႇၽြႃးပဵၼ်ၸဝ်ႈ ဢၼ်လႆႈထွမ်ႇဝႆႉ မၢတ်ႈဝႆႉ တွင်းဝႆႉ တြႃးသုၵ်ႈႁူသီၸႂ် ၽႂ်မၼ်းၵူႈၵေႃႉ ၼင်ႇႁိုဝ် တေႃးသၶျေႃႉ မေႃးႁၶျေႃႉ လေႃးၽ ဢၵုသူဝ်ႇတြႃးၶျေႃႉၼၼ်ႉ ၽႂ်ၵေႃႉလႂ်ၽႂ်သေမဝ်ႇဝႃႈ ပိူဝ်ႈၵႃႈမီးၸႂ် ၸေႇတၼႃႇ သတ်ႉထႃႇတြႃး ထမ်ႇမသဝၼတြႃး ထမ်ႇမသဝၼတြႃး ၵၢၼ်လီၵွင်းမူးၵုသူဝ်ႇ ဢလူဝ်ႇလူဝ်ႇပေႉပေႉဝႃႈဝႃႈ ၽဝၸၢတ်ႈၼႆႉသေယဝ်ႉလႄႈ ႁဝ်းႁႃးသြႃႇတၵႃႇ တေႃႇလႆႈမႃးၵိူတ်ႇႁူပ်ႉၽူမ်ႇၺႃး သႃႇသၼႃႇၽြႃးပဵၼ်ၸဝ်ႈ တိုၵ်ႉႁိူဝ်ႈႁိူင်းပိုင်ႈထွင်ႇ တိုၵ်ႉပွင်ႇတိုၵ်ႉလႅင်း ၽႂ်ၵေႃႈလီပႅင်းလီတွင်း လီထွမ်ႇလီမၢတ်ႈ ၸဵမ်မၼ်းလိၵ်ႈၸၢတ်ႈ လိၵ်ႈၼုမ်ႇလိၵ်ႈၵႄႇသေဢမ်ႇၵႃး ၵိုၵ်းပႃး ႁႂ်ႈလႆႈမီးၸႂ်ၸေႇတၼႃႇ ပႅတ်ႈပႅတ်ႈထၢၼ်းထၢၼ်း တင်ႈတႄႇဢဝ် တႃႇၼ သီႇလလႄႈ ၵမ်ႇမထၢၼ်းၼၼ်ႉ ႁႂ်ႈလႆႈမီးဝႆႉ ၵိုၵ်းၵိုၵ်းၵပ်းၸပ်းဝႆႉ ၼႂ်းတူဝ် ယိင်းၸၢႆးႁဝ်းၶဝ် ၼုမ်ႇထဝ်ႈၸဝ်ႈၶႃႈ ပႃႇပီႇ ၵူႈၵေႃႉၵူႈတူဝ် ၵူႈတီႈၵူႈတၢင်း ၵူႈၼၢင်းၵူႈၶုၼ် တီႈမၼ်းၵူႈပွၵ်ႉၵူႈယွမ်ႇ ပွင်ႇပၢႆၸၼ်ႉ ဝၼ်းတူဝ်ဝၼ်းဢွၵ်ႇ တင်းသဵင်ႈတင်းလၢႆလႄႈ ဢၼ်လႆႈမႃးၶဝ်ႈဝတ်ႉၼႂ်း ဢထမ်ႇဝိႁၢၼ်ၵၢၼ်ၵျွင်း ယၢမ်းၽွင်းမိူဝ်ႈလိူၼ် 7 လွင်ႈ 6 ၶမ်ႈၼႆႉ ၶဝ်ႈပဵၼ်မိူဝ်ႈလီဝၼ်းၵႃႈ ဝၼ်းၵလႃး ဝၼ်းထီႉ 5 လႄႈ ပဵၼ်ၼႃႈတွင်းမိူဝ်ႈၼႆႉယူႇယဝ်ႉ။ ၸွင်ႇဝႃႈ ႁႂ်ႈလႆႈပဵၼ်ထမ်ႇမသဝၼၸဝ်ႈတြႃး ပုၵ်ႉၵူဝ်ႇ လႆႈလူႇလႆႈထွမ်ႇလႆႈယိၼ်း လႆႈလူႇလႆႈပွင်း လႆႈလူႇလႆႈလွင်း လႆႈမီးႁူသွင်ၶွၼ် ႁဵတ်းၼင်ႇဝၢၼ်ႇၶမ်းလႅင် တူၺ်းၼမ်ႉၼူမ်းသႅင်သၢင်ႇသီႈလႄႈ ၽႂ်ၵေႃႈၸီႉၸႂ်ၸီႉ ၸေႇတၼႃႇ ပေႃးတၼ်းမွၵ်ႇမူဝ် မၢင်ႁိူၼ်းမႃးပဵၼ်ၽူဝ် မၢင်ႁိူၼ်းဢၼ်မႃးပဵၼ်မေး မၢင်ႁိူၼ်းမႃးၵေႃႈ မႃးၸွတ်ႇမႃးၸီး တီႈလုၵ်ႈၵူၼ်းထဝ်ႈၸဝ်ႈၶႃႈ တင်းသဵင်ႈတင်းလၢႆလႄႈ ၸင်ႇလႆႈဢွၼ်ၵၼ်မႃးႁဵတ်းပၢင်ပွႆး ထမ်ႇမသဝၼတြႃး မုၼ်ၸၢင်းၸဝ်ႈၵေႃႈ ပဵၼ်ပုၵ်ႉၵူဝ်ႇၵရိၵ ထမ်ႇမတေႇသၼႃႇတြႃး ႁႂ်ႈႁဝ်းႁႃးသြႃႇတၵႃႇၼၼ်ႉ ပေႃးလွတ်ႈၽေးလွတ်ႈလၢၼ်ႇ ၽေးၵၢင်ၼၼ်ႉၵၢင်ၽႃႉ ၽေးတၢင်းတူဝ် ၽေးတၢင်းႁွင်ႇ ၽေးတၢင်းၸၢၼ်း ၽေးတၢင်းတူၵ်း ၽေးတၢင်းဢွၵ်ႇ ၽေးဢွၵ်ႇၽေးၵွင်ႈ ႁွင်ႈၶူဝ်း ၽေးငူးၽေးငဝ်း ၽေးသိူဝ် ၽေးမီ ၽေးဢမ်ႇလီ တင်းသဵင်ႈၼၼ်ႉ ၼင်ႇႁိုဝ်ဝႃႈ သြႃႇတၵႃႇ ပေႃးလွတ်ႈသၢင်ႈၵၢင်သေ ၽေးၵႃႇ ၽေးမႃး ၽေးၵႃး ၽေးလေႃႉ ၽေးမႆႈၽေႃႉ ၵွၼ်ႈလိင်း ၽေးယိင်း ၽေးၸၢႆး ၽေးၵႂၢႆး ၽေးမူဝ်း ၽေးမဵဝ်းဢမ်ႇလီ ၶေႃႈၵျႃႇမႃႇ တင်းသဵင်ႈတင်းလၢႆၼၼ်ႉ ႁႂ်ႈလႆႈဝိၼၢတ်ႈၵၢၼ်ၵၢင်းသေ ၵၢၼ်သေၵျွင်း ႁႂ်ႈလႆႈဝိၼၢတ်ႈၵၢၼ်ၵၢင်းသေ ဢိုင်ႇပႅင်ႇပႅင်ႇယွင်း မဵဝ်းၼႄႇၼၼ်ႉ ထႃႇၼတၼ်းႁဵင်းၵဵင်းတုင် ပွၵ်ႉမိူင်းၼၢႆးပႃႇမၢၼ်ႈ တင်းသဵင်ႈတင်းလၢႆ ၵႃးၵိုၵ်းပႃး တၵႃႇဢမျႃး ၵူႈဝၢၼ်ႈၵူႈၼႃး ဢၼ်လႆႈမႃးထွမ်ႇမႃးယိၼ်းၼႆႉ ႁႂ်ႈပေႃးလႆႈလွတ်ႈၽေးလွတ်ႈလၢၼ်ႇ ၽေးၵႂၢင်ႈလၢၼ်ႇၵႂၢင်ႈ ယၢၼ်ႇသူႇႁႃႈပႃး ဝိပတ်ႉတရႃးသီႇပိူင် တၢမ်ႇ 10 ပိူင် ဢုပတ်ႉ 16 ပိူင်လႄႈ ၶေႃႈၵျႃႇမ 32 ပိူင် ၽေး 25 တႃႇၼႃႇ 96 ယႃႇပေတူၵ်းၶဝ်ႈၼႂ်းဝၢၼ်ႈ ယႃႇပေတူၵ်းၶဝ်ႈၼႂ်းၵျွင်း ယႃႇပေတူၵ်းၶဝ်ႈၼႂ်းၼိူဝ် ယႃႇပေတူၵ်းၶဝ်ႈၼႂ်းယေး မဵဝ်းၽေးဢမ်ႇလီၼၼ်ႉ ဢဝ်တင်းၵုင်ႇၽြႃးပဵၼ်ၸဝ်ႈ ၵုင်ႇတြႃးတေႃႇၸဝ်ႈ ဢဝ်တင်းၵုင်ႇဢတိယတၼႃႇတေႃႇၸဝ်ႈသၢမ်ပႃးသေယဝ်ႉလႄႈ ႁူမ်ႇမိူၼ်ၼင်ႇၸွင်ႈလူင်လီ ထီးလူင်ယႂ်ႇ ႁူမ်ႇသႂ်ႇၼိူဝ်ဝၢၼ်ႈၼိူဝ်မိူင်း ၼိူဝ်ၵၢၼ်ႇၼိူဝ်ၵျွင်း ၼိူဝ်တၵႃႇပွင်းပွင်း တင်းသဵင်ႈတင်းလၢႆ ႁႂ်ႈပေႃးလႆႈၵတ်းၸႂ်ယဵၼ်ၶေႃး ႁႂ်ႈပေႃးသုၵ်ႉၶေႃးၶျၢမ်းသႃႇ မင်ႇၵလႃႇပၢၼ် တဵမ်လဵၵ်းတဵမ်ယႂ်ႇ ၼုမ်ႇထဝ်ႈၸဝ်ႈၶႃႈ ပႃႇပီႇၵူႈတီႈၵူႈတၢင်း ၵႃႈပဵၼ်ၽေးတင်းသဵင်ႈၼၼ်ႉ ႁႂ်ႈလွတ်ႈသၢင်ႈၵၢင်သေလႄႈ ၵႃႈပဵၼ်ဢၵျူဝ်းတင်းသဵင်ႈၼၼ်ႉ ႁႂ်ႈလႆႈၶၢမ်ႇၸႃးၸၢၼ်ႇၸႃး ဢၵျူဝ်းတြႃးၼၼ်ႉ ႁႂ်ႈလႆႈပၼ်တဵမ်ႁူတဵမ်ၸႂ် ၽႂ်မၼ်းၵူႈၵေႃႉ ႁႂ်ႈလႆႈမၢတ်ႈဢဝ်တွင်းဢဝ် သိုဝ်ႈၽႂ်ႁဵင်မၼ်းသေၵမ်းလႄႈ တႃႇပၵ်းပႂ်ႉတၵႃႇႁဝ်းၶဝ် ၶတ်းၸႂ်ၵျူဝ်းၸႂႃး မၢင်ၸဝ်ႈမၢင်ၶုၼ်မၢင်ၼၢင်းၵေႃႈ ၶီႇၵႃးမႃး မၢင်ၸဝ်ႈမၢင်ပႃးၵေႃႈ ပႆလိၼ်မႃး ၵမ်ႈၽွင်ႈၵေႃႈ ၶီႇၶႅပ်းတိၼ်မႃး ၵမ်ႈၽွင်ႈၵေႃႈ ပႆလိၼ်မႃးလၢႆလၢႆလႄႈ ၸွင်ႇဝႃႈလႆႈမႃးပဵၼ်ပၢင်ပွႆး ထမ်ႇမသဝၼတြႃး တီႈၼႂ်းၵၢၼ်ၵႃႈၵၢင်ၵျွင်း ယၢမ်းၽွင်းၶိုၼ်းဢိူင်ႇဢိူင်ႇ ၽႂ်ၵေႃႈမႃးပိုင်ႈတႂ်ႈ ဢတိယတၼႃႇတေႃႇၸဝ်ႈသၢမ်ပႃး မီးႁူသွင်ၶွၼ် ပႂ်ႉထွမ်ႇတြႃး မီးၸႂ်လႄႈ မီးပႂ်ႉထွမ်ႇတြႃး မီးတႃႇသူပ်းလႄႈ ပႂ်ႉ လၢတ်ႈလူၺ်ႈတွင်းလွင်ႈ လူၺ်ႈၽႃႇသႃႇတြႃး၊ မီးႁူလႄႈ ပႂ်ႉထွမ်ႇတြႃး၊ မီးၸႂ်လႄႈ ပႂ်ႉၸဵၼ်းၸႃး မၢတ်ႈဢဝ်တွင်းဢဝ် ဢၼ်ဝႃႈၼႆႉ ၽႂ်သေမဝ်ႇဝႃႈ ၵွႆးၵႃႈ ႁိုဝ်ပေႃးပဵၼ် ဢတ်ႉတႁိတၵုသူဝ်ႇ ပရႁိတၵုသူဝ်ႇ ၵေႃႉၶႂ်ႈၵေႃႉလႆႈၵေႃႉထွမ်ႇ သေယဝ်ႉၵေႃႈ ႁႂ်ႈပေႃးပဵၼ်ဢၵျူဝ်း သိုဝ်ႈၽႂ်ႁဵင်မၼ်း။ မိူဝ်ႈဝၼ်းလိူၼ် 7 လွင်ႈ 6 ၶမ်ႈၼႆႉ ႁဝ်းၵေႃႈ ၸင်ႇလႆႈပဵၼ် ပုၸ်ႉထမျၢတ်ႈတႃႇ ထမ်ႇမတေႇသၼႃႇတြႃး ပၼ်တၵႃႇဢမျႃးၶဝ် ၵူႈၵေႃႉၵူႈၵူၼ်း ႁႂ်ႈပေႃးမီးမႃး ၼႂ်းႁူဝ်ၼူၼ်း ဢိတ်းၸႄႈၼီႇ 14 သွင်တၢင်း လိၵ်ႈၼၢင်း တင်းသဵင်ႈတင်းလၢႆ ၼုမ်ႇထဝ်ႈ ၸဝ်ႈၶႃႈ ပႃႈပီႈ ၽႂ်သေမဝ်ႇဝႃႈ ၵွႆးၵႃႈ ဢွၼ်ၵၼ်မၢတ်ႈ ဢွၼ်ၵၼ်တွင်း တီႈၼႂ်းၵျွင်းထႃႇ ထႃႇၼ ထႃႇသြႃႇၸဝ်ႈႁဝ်း ထမ်ႇမေႃးတိယ ထႃႇၼ မိူင်းၼၢႆး ၸၢႆးယိင်းႁဝ်းၶဝ် ၽယႃးဝႆႉမၼ်းမဝ် ၽယႃးဝႆႉမၼ်းၸေႃး ၵေႃႉလႂ်ၵေႃႈ မၢတ်ႈဢဝ်တွင်းဢဝ် သေၵမ်း လူၺ်ႈၵႃႇထႃႇတြႃးၼႆႉ မၼ်းဝႃႈႁင်းၵူၼ်းၵေႃႉၼႆႉၵေႃႈ ၼႃႇ ဢမ်ႇၸႂ်ႈၼႃႇ။ တြႃးၼႆႉ မၼ်းဝႃႈႁင်းၵူၼ်းမဝ်းမိူဝ်ႈလဵဝ် ဢမ်ႇၸႂ်ႈ၊ မၼ်းဝႃႈႁင်းၵူၼ်းၵူႈပွၵ်ႈ ဢမ်ႇၸႂ်ႈၼႃႇ။ တြႃးၼႆႉ မဵတ်ႉတႃႇၽဵင်ႇပဵင်း မဵတ်ႉတႃႇၽဵင်ႇပဵင်း ၵူႈၸီႇ ၸီႇၸိင်ႇ ပႅတ်ႇပႃႇ သီႇၼႃႈပႅတ်ႇတၢင်း၊ ဢမ်ႇၸႂ်ႈဝႃႈၼႄၼၢင်း ဢမ်ႇၸႂ်ႈဝႃႈၼႄၶုၼ် ဢမ်ႇၸႂ်ႈဝႃႈၼႄယိင်း ဢမ်ႇၸႂ်ႈဝႃႈၼႄၸၢႆး ဢမ်ႇဝႃႈႁင်းၼၢႆး ဢမ်ႇဝႃႈႁင်းၽူႈ။ ၵွႆးၵႃႈ ၵူၼ်းႁဝ်းၼႆႉ ယူႇၼႂ်းလေႃးၵၼႆႉ ပေႃးမၼ်းထုၵ်ႇပဵၼ်မႃးလႄႈ လူဝ်ႇလႆႈထူပ်းၺႃး ဢၼ်တြႃးႁေႃးဝႆႉၼၼ်ႉ တြႃးၶႆႈၼႄးၵဝ်လူင် ဢၼ်ဝႃႈၼၼ်ႉ ယႃႇပေဝႃႈသေၵမ်းလူၺ်ႈတႃႉ။ ၵွႆးၵႃႈ တြႃးၼႆႉ ဢမ်ႇၼႄးၽႂ်ၼႃႇ၊ တြႃးပွင်ႇၸႂ် တြႃးသုၵ်ႈသႂ် တြႃးၸႂ်မၢတ်ႈ တြႃးၸႂ်တွင်း ၼႂ်းၵျွင်းမိူင်းၼၢႆး ၸၢႆးယိင်းႁဝ်းၶဝ် သေဢမ်ႇဝႃႈ ၶဝ်လႆႈမၢတ်ႈဝႆႉလီလီ တွင်းဝႆႉၶႅမ်ႉၶႅမ်ႉ တြႃးဢၼ်တေလႆႈသိုပ်ႇပၼ် တၵႃႇဢမျႃးၶဝ် ၵူႈၵေႃႉၵူႈၵူၼ်း။ ၵွႆးၵႃႈ မိူဝ်ႈဝၼ်းၼၼ်ႉ ဝၼ်းထီႉ 16 ၼၼ်ႉ လႆႈမႃးပုပ်ႉပဵၼ်ပၢင်ပွႆး ထမ်ႇမတႃႇရိၵ ပုၵ်ႉၵူဝ်ႇတြႃး တေႇသၼႃႇတြႃး ဢမျႃးၶဝ်ၵေႃႈ လႆႈမႃးထမ်ႇမသဝၼႃႇတြႃး ပဵၼ်ပွၵ်ႈၼိုင်ႈ ပထမလႄႈ ၵွႆးၵႃႈ ယၢမ်းၽွင်းတေႃႇၼင်ႇၸိူင်ႉၼႆ ၸင်ႇပူၼ်ႉမႃးၼႃႈတွင်း တေ 16 ၼႂ်း 5 လိူၼ်ၼၼ်ႉ တေႃႇမႃးထိုင်မႃးၼႃႈတွင်း 6 လိူၼ် 5 ဝၼ်းလႄႈ 5 ဝၼ်း 6 လိူၼ်လႄႈ ၸင်ႇလႆႈမီးပဵၼ်ပၢင်ပွႆး ထမ်ႇမသဝၼႃႇတြႃး ထႅင်ႈပွၵ်ႈသွင်ယူႇယဝ်ႉ။ ၵွႆးၵႃႈ တြႃးဢၼ်ႁေႃးမႃး မိူဝ်ႈၶမ်ႈသိုၼ်း ၶမ်ႈသၢၼ်း ၶမ်ႈမူင်းပူၼ်ႉၼၼ်ႉ တင်းယိင်းတင်းၸၢႆးႁဝ်းၶဝ် ၵမ်ႈၽွင်ႈၵေႃႈတေတွင်း ၵမ်ႈၽွင်ႈၵေႃႈတေဢမ်ႇတွင်း ၶုၼ်ႁေႃပွင်းပွင်းၼႃႈ တင်းသဵင်ႈတင်းလၢႆႁဝ်းၶဝ် ဢၼ်တေမၢတ်ႈဢဝ်တွင်းဢဝ်လႄႈ ငဝ်ႈတေႃႇပၢႆၵေႃႈ ဢမ်ႇတူၵ်းႁၢႆ ၵွႆးမီးဢဝ်ၸၢၵ်ႈတီႈၵွႆးလႄႈ ၵွႆးၵႃႈ တၵႃႇယိင်း တၵႃႇၸၢႆး တၵႃႇၼၢႆးႁဝ်းၶဝ် မၢင်ၵေႃႉၵေႃႈတေတွင်း ဢူဝ်ႈ မၢင်ၸၢႆးၵေႃႈတေတွင်း မၢင်ယိင်းၵေႃႈတေတွင်း ၵွႆးၵႃႈ ယၢမ်းၽွင်းတီႈၶမ်ႈၼႆႉ တေလႆႈတေႃႉတႆႇၶႆႈသိုပ်ႇၵႂႃႇထႅင်ႈ ၶၢၼ်းသွင် ၸွမ်းၼင်ႇ ဢလွင်းတေႃႇၽြႃးပဵၼ်ၸဝ်ႈႁဝ်း ပဵၼ်ၸိူင်ႉႁိုဝ် ၸွမ်းၼင်ႇ ၼၢင်းၸႅမ်လႅမ် ပဵၼ်ၸိူင်ႉႁိုဝ် ၸွမ်းၼင်ႇ ဢေႇၵၼ်ႇတမွင်ႇၸေႃႇမႃး ပဵၼ်ၸိူင်ႉႁိုဝ် ၸွမ်းၼင်ႇ ၼၢင်းလႅမ်ၸႅမ် ပဵၼ်ၸိူင်ႉႁိုဝ် ၸွမ်းၼင်ႇ ဢလွင်းၽြႃးပဵၼ်ၸဝ်ႈ သုဝတ်ႉတၵေႃႇၽႃႇရ ပီႈၼွင်ႉ ပဵၼ်ၸိူင်ႉႁိုဝ် ၵိုဝ်ထဝ်ႈလၢၼ်ႉႁွင်ႇ ၼင်ႇႁိုဝ်ပေႃးမၢတ်ႈပေႃးတွင်း တီႈၼႂ်းၵျွင်းၼႆႉ ၽႂ်ၵေႃႈမၢတ်ႈဝႆႉတွင်းဝႆႉ ထွမ်ႇဢဝ်ၵဵပ်းဢဝ် သိုဝ်ႈၽႂ်ႁဵင်မၼ်းသေၵမ်း လူၺ်ႈတႃႇ တၵႃႇပႃႈပီႈယိင်းၸၢႆးႁဝ်းၶဝ် ဢၼ်လႆႈမႃးထွမ်ႇတြႃးၶမ်ႈၼႆႉ ၵွႆးၵႃႈ တီႈၶူဝ်ၵေႃႈလူဝ်ႇၶူဝ် တီႈယုမ်ႉၵေႃႈလူဝ်ႇယုမ်ႉ တီႈၺႅၼ်ႈၵေႃႈလူဝ်ႇၺႅၼ်ႈ ပေႃးမၼ်းမႅၼ်ႈၸႂ်ႁဝ်းၵေႃႈ ထုၵ်ႇလႆႈယုမ်ႉဢဝ်လီလီ ဢၼ်ဝႃႈၼၼ်ႉ။ ၵွႆးၵႃႈ ဢဝ်ၸႂ်ၸေႇတၼႃႇ သတ်ႉထႃႇတြႃးတၵႃႇႁဝ်းၶဝ် သၽေႃးၵၢင်ၸႂ် ပေႃးပဵၼ်မီး လွင်ႈတၢင်းမၼ်းမီးၼင်ႇၼႆယူႇယဝ်ႉ။ ၵွႆးၵႃႈ တြႃးတေႃႇၽြႃးပဵၼ်ၸဝ်ႈႁေႃးဝႆႉ ဢၼ်ဝႃႈၼႆႉၸိုင် ႁဝ်းပေႃးပဵၼ်ၵုသူဝ်ႇ ဢၼ်ဝႃႈၼၼ်ႉ ပဵၼ်ဢူႈၵူႈတီႈၵူႈတၢင်းလႄႈ ၵၢၼ်ၵုသူဝ်ႇ ဢၼ်ဝႃႈၼႆႉ ႁဝ်းလႆႈမၢတ်ႈဢဝ်တွင်းဢဝ် သိုဝ်ႈၽႂ်ႁဵင်မၼ်းသေၵမ်း လူၺ်ႈတႃႇ ၼင်ႇၵႃႈတၵႃႇႁဝ်းၶဝ် ၶႂ်ႈမႃးပဵၼ်ပၢင်ပွႆးထမ်းၶမ်ႈၼႆႉၵေႃႈ လႆႈပဵၼ်ယူႇယဝ်ႉ။ ၼင်ႇဢၼ်လႆႈမႃးပဵၼ်ပၢင်ပွႆးၶမ်ႈၼႆႉ ၶႂ်ႈၶီႈမိူဝ်ႈဢူတ်း ၶႂ်ႈတူတ်းမိူဝ်ႈယိူၼ်ႉလႄႈ ၸွင်ႇဝႃႈလႆႈပၼ်ဢၶႂၢင်ႉဝႆႉ ၵူႈလွင်ႈလွင်ႈယူႇယဝ်ႉ။ ယူႇဝႃႈ ၵႂႃႇထွမ်ႇတြႃးၶမ်ႈဝႃး ႁၢမ်ႈၸၢင်ႈၶီႈၸၢင်ႈတူတ်း ဢူတ်းဢဝ်တင်းၶိုၼ်း လႆႈတွင်ႉႁႃးၵဝ်ဝႃႈၵဝ် ပေႃးၸၵ်းပဵၼ်တွင်ႉၵႅၼ်ႇၵႂႃႇ ဢၼ်ဝႃႈၼၼ်ႉ ယႃႇပေလႆႈပဵၼ်သေၵမ်း။ မဵဝ်းၵူၼ်းႁဝ်းၼႆႉ မၼ်းပႃးမႃးၵူႈၵေႃႉၵူႈၵေႃႉယူႇယဝ်ႉ၊ ပႃးၶီႈပႃးတူတ်း ပႃးမႃးမူတ်းမူတ်းယဝ်ႉ၊ ဢမ်ႇၸၢင်ႈဝႆႉၵႃႈႁိူၼ်းသေဢိတ်းလႄႈ ၸင်ႇဝႃႈလႆႈပႃးမႃးၽႅဝ်တီႈၵျွင်းၼႆႉယူႇယဝ်ႉ။ ၵွႆးၵႃႈ ယၢမ်းၽွင်းဢၼ်မၼ်းၶႂ်ႈဢွၵ်ႇၵေႃႈ ၵႂႃႇထွၵ်ႇၵႆၵႆသေ ၸင်ႇၵွႆႈၶိုၼ်းမႃးထွမ်ႇၵေႃႈ ဢမ်ႇပဵၼ်သင် ဢမ်ႇၽိတ်းတြႃးၵွႆးၼႃႇ။ ႁဝ်းဝႃႈၶႂ်ႈတူတ်းၵေႃႈ ၶျွတ်ႉၶႅပ်ႉႁဵတ်းလႆႈတူတ်း ပေႃးၼႆၸိုင် ဢမ်ႇၽိတ်းတြႃးၵွႆးၼႃႇ။ တြႃးတေႃႇၽြႃးပဵၼ်ၸဝ်ႈ ဢမ်ႇပၼ်ၽႂ်တူတ်းၵေႃႈ တြႃးဢမ်ႇဝႃႈ ပႃႈပီႈႁဝ်းၶဝ် ၵေႃႉလႂ်ၽႂ်သေဢမ်ႇဝႃႈ။ ၵွႆးၵႃႈ ယၢမ်းလဵဝ်ၼႆႉ ႁဝ်းလႆႈဝႆႉၸႂ်ၸေႇတၼႃႇသေလႄႈ ၸူမ်းထွမ်ႇႁွမ်ၸူမ်းဢဝ် သိုဝ်ႈၽႂ်ႁဵင်မၼ်း မိူဝ်ႈဝၼ်းလိူၼ် 7 မႂ်ႇ လိူၼ် 7 လွင်ႈ 6 ဝၼ်းၼႆႉ ႁဝ်းပေႃးလီမၢတ်ႈလီတွင်း တီႈၼႂ်းၵျွင်းၼႆႉ ပေႃးပဵၼ်ၼႃႇ ပေႃးပဵၼ်ပုၵ်ႉၵူဝ်ႇထမ်ႇမ ထမ်ႇမသဝၼႃႇ ထွမ်ႇတြႃး ႁဝ်းလႆႈၶၢမ်ႇၸၢမ်ႇၸႃႉ ဢၵျူဝ်းမၢၵ်ႈလီတၢၼ်ႇ ၽူဝ်ႇလီတၢၼ်ႇ ၼိပ်ႉပၢၼ်ႇထူး သိုဝ်ႈၽႂ်ႁဵင်မၼ်း ႁဝ်းလႆႈၶၢမ်ႇၸၢမ်ႇၸႃႉ ဢၵျူဝ်း ယႂ်ႇယႂ်ႇၼမ်ၼမ် သေၵမ်း လူၺ်ႈတႃႇ ယိင်းၸၢႆးႁဝ်းၶဝ် ၵူႈၵေႃႉၵူႈၵူၼ်း သင်ႇၶႃႇၽွင်းၽွင်း ၼႂ်းၵျွင်းတင်းသဵင်ႈ ႁဝ်းလႆႈၶၢမ်ႇၸၢမ်ႇၸႃႉ ၵၢၼ်လီၵွင်းမူးၵုသူဝ်ႇ ဢလူဝ်ႇတၼ်ႇတႃႇ ၸဝ်ႈတႃႇၼတြႃး ထွမ်ႇယိၼ်းႁဝ်းၶဝ် ႁဝ်းလႆႈမၢတ်ႈဢဝ်တွင်းဢဝ် သူးတွင်းဢဝ် ၵျွင်းလွင်ႈတြႃး ၸဝ်ႈလွင်ႈလီလွင်ႈမျၢတ်ႈ ပေႃးဝႃႈၵူႈၸၢတ်ႈၵူႈၸၢတ်ႈၼၼ်ႉ ႁဝ်းလႆႈၶၢမ်ႇၸႃႉတၢင်းလီ သိုဝ်ႈၽႂ်ႁဵင်မၼ်း သေၵမ်း လူၺ်ႈတႃႇၼေႃႈ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ တိသရၼံ ဢႁံ ဝၼ်ႇတႃႇမိ သိၵ်ႉၶေႃးပႃႇယ သိင်ႇဝေႇယ သႃႇထု သႃႇထု။ ၼင်ႇၼႆ မိူဝ်ႈသွင်ၶွၼ်ႇဢွၼ်ႇလွၼ်ႇ ဢဝ်မိူၼ်ႁဵဝ်းသႅင်ပၼ်း ႁဵဝ်းသႅင်ၸၼ်ႇၵူဝ်ႁွမ်ၼူပွႆႇဢႃႇလီႇၵေႃႈ မႅင်းသီပၢၼ်ၼလမ်း သၢမ်ၵမ်း သၢမ်ၶမ်း ၵိင်ႇမႂ်ႇၵေႃႈဝႃႈ သႂ်ယွင်ႈယွင်ႈၵေႃႈ မိူၼ်တင်းၶမ်းၶူင်းလိူင်ႁွင်ႇၵေႃႈ မိူၼ်တင်းဢဝ်မိူၼ်မူၼွင်ၵၢင်ၶၢႆဢဝ်မိူၼ်ငႃးပၢႆႁွမ်ၼူ ဢဝ်မႃးဝၢင်းၼိူဝ် ၸႃႉၸိၵ်းႁူဝ်ထုင်ႉၵႂၢင်ႈ ယၢမ်းတၢင်းၶႃႈတၢင်းဝႆႈၵႂၢမ်းငွမ် မိုဝ်းႁဝ်းဢဝ်မိူၼ်ပၢၼ်ပဝ်ႇၶူၺ်ႁွမ် မႅင်းလႄးၽွမ်ႉၵၼ် ၽိုင်ႈမႃးတွမ်ပၢၼ်ၶူဝ်မွၵ်ႇလူင် ပူင်ထႅင်ႈမႂ်ႇမႂ်ႇဝႃႈ တွႆႇတၢၼ်ႇၶၢၼ်သႅင် ဢလွင်းယၢမ်းၽွင်းတိုၵ်းမီးၼမ်ဢဝ်မိူၼ်ႁဵဝ်းသႅင်ပၢၼ်ပၢင်း ယၢမ်းတၢင်းၽိုင်ႈမႅင်းလမ်ၵဝ် ၽိုင်ႈမႅင်းလမ်မူၼ်ႈၸီႉတမ်ပၢၼ်ၶူဝ် ဢွၵ်ႇပွၵ်ႈထႅဝ်ပေႃႇထႅင်ႈမႂ်ႇမႂ်ႇယဝ်ႉ။ ၼႃႇၵသိပ်းမႃးၼိဝ်ႉသွင်ႁႃႈ မိူဝ်ႈၶႃႈႁဵတ်းဢၼ်ၼင်ႇမေႃလူင်ဝႃႈပၢၼ်ပၢၼ် ပၢၼ်ဢႃႇၵၢၼ်တေႃႇသၼ်ႇမႅင်းတၢပ်ႇ ပဵၼ်ၵၢပ်ႇၼႅင်သီႇရီႇၼႃႇဢဝ်မိူၼ်ၵတႃႇပၢင်ႇၵၢပ်ႈဝႃႈ ၵေႇတီႇဢၼ်ၼႆႉ ၶဝ်ႈပဵၼ်ပွႆးထမ်ႇမသဝၼႃႇ ပွႆးထမ်ႇမတေႇသၼႃႇ ၼုမ်ႇလေႃးလႄႈ တင်းထဝ်ႈၸဝ်ႈၶႃႈ ပႃးပီႈပိူဝ်ႈၵႃႈ ၸႂ်ၵီႈပၢင်ႇ ပိုတ်ႇၸႄႈ ၽႂ်လဵၵ်ႉယႂ်ႇ ၽႂ်ၵေႃႈ ပေႃးႁွတ်ႈၼႂ်းဝၢင်းၵၢင်ၵျွင်း ပေႃးႁွတ်ႈထႅဝ်မႃး ၽႂ်ၵေႃႈပဵၼ်ထမ်ႇမသဝၼႃႇ တၵႃႇတြႃး ၽႂ်ၵေႃႈၸွႆႈၸွႆႈ ၶၢမ်ႇၼႆႉ ၸေႇၼႃႇၵေႃႈမႂ်ႇၼႃႇၸေႇၼႃႇ သတ်ႉထႃႇၵေႃႈ မႂ်ႇၼႃႇ တေႃးသၵေႃႈ လၢႆထႃႈ ၽႂ်ၵေႃႈ ႁိုဝ်တွၼ်းပႃးမႃးယဝ်ႉ။ ၼႃႇၵ ၶႃႈၵေႃႈ ဢိင်ဢမီႇ ပုတ်ႉထ ထမ်ႇမ မ သင်ႇၶ မႃႇတႃႇ ပိတႃႇ ဢႃႇၸႃႇရိယ မဝ်ႇၵႃႇ ၵိုၵ်းပႃး သုရႃႇသတိ 12 ယွတ်ႈ ပႃးႁွတ်ႈၼူၵ်ႉသေႃး ၸွမ်းၼင်ႇ ၸႃႇတေႃႇၸႃႇတိူၵ်ႈ လိူၵ်ႈဢလူၺ်ႈ ထမ်ႇမၵရုၼ်ႇႁႂ်ႈပေႃးသုၵ်ႈမူၼ်ႈသေသဝ်ႈ ၸဝ်ႈၶႃႈပႃးပီႈ တီႈၼႂ်းၵျွင်းထႃႇၼ ထမ်ႇမေႃးတိယထႃႇၼ မိူင်းၼႆႉ ၸၢႆးယိင်းတင်းသဵင်ႈ ၵူႈပွၵ်ႈၵူႈဝၢၼ်ႈ ပႃႇမၢၼ်ႈတင်းသဵင်ႈ ပတ်းၵိင်ႇမဝ်ၸၢၼ်ႇ ၵႂႃႇပိူဝ်ႈႁဝ်းႁႃး သီႇဢၼ်ၵႂႃႇပႆလႆႈၼိပ်ႉပၢၼ်ႇ ပူၼ်ႉသဵင်ႈတႄႉ ၽႂ်လဵၵ်ႉယႂ်ႇ ၽႂ်ၵေႃႈ တၵ်းတိုၵ်ႉသဝၢင်း ၸုၼ်ႇမေႃႁေႃး တြႃးၼႆႉ ၸွင်ႇလႆႈႁေႃးၵႃႇထႃႇမ တေႇသၼႃႇ ၽႂ်ၵေႃႈ ပေႃးႁၼ်ၸႅင်ႈလႅင်း ၵႃႈၼႂ်းတူဝ်ႁေႃးၸွင်ႇဝႃႈ မိူဝ်ႈၶႃႈယိူင်ႈမိူၼ်မွၵ်ႇ သွင်သွၵ်ႇတွၵ်ႇ တၢင်ႇဝႆႈ ၸင်ႇလႆႈဢေႃးၵႃႇဝၼ်ႇတၼႃႇ ၶႃႈတႃႇဝႆႈ ပုတ်ႉထ ထမ်ႇမ သင်ႇၶႃႇ မႃႇတႃႇ ပိတၢမ်ႇ လၢႆသမ်ႇ ဢဝ်ဝႆႉမႃး တႃႇၸိၵ်းႁူဝ် ၵႂၢမ်းၵူမ်ႈလိူၼ်တူဝ် ၼင်ႇၵႃႈပၢင်ပွႆး ပၢင်ပွႆးၵေႃႈ မႄႈၸွႆႈ သၢမ်ၵိဝ်ႇ ၵႂၢမ်းလိဝ်ႇၶဵၼ်ပွၼ်း ၵႂၢမ်းၵူၼ်းတႆးႁဝ်းဢဝ်မိူၼ်ပၢၼ်ပဝ်ႇၵွႆႁွမ်လႄႈ ၼႃႈႁိူဝ်ႈတြႃးၼႆႉၵေႃႈ မိူၼ်တၢင်းလႄႈ မိူၼ်တၢင်း မိူၼ်တၢင်းတႅၼ်ႁႃ တွင်ၵေႃႈပၢၼ်ႁွမ်ၵႃႈႁင်းလမ်း တြႃးထမ်းၼႆႉ မိူၼ်ၸိူင်ႉမူႇမႂ်ႇၵေႃႈ ပေႃးသႂ်သၢင်ႇဝၢင်း ၶုၼ်ၼၢင်းႁဝ်းၶဝ်ၵေႃႈ ႁဵတ်းမိူၼ်တူလီပီတုင်း မႅင်းဢုင်းပျႃးဢၸၼ်ႇၵေႃႈ ၽႂ်ႁၼ်မွင်းယိၼ်း လိၼ်ႉသႅင်တြႃး ၶမ်ႈလႆႈလိူၼ်ၸဵတ်း လွင်ႈႁူၵ်းၶမ်ႈ ၽႂ်ၵေႃႈဢွၼ်ၵၼ်ၽႅဝ်မႃး ၼႂ်းဢၼ်ၼႆႉၼႃႇ ၸႃႇယၢမ်းၽွင်းတီႈၵျွင်းပျေႃႇၸိူဝ်းၼူၼ်းလႄႈၶၢမ်ႇၼႆႉ ၽႂ်ၵေႃႈပဵၼ် ပရမၵုသူဝ်ႇ တိၼႃႇ ထမ်ႇမသဝၼႃႇ ၸူမ်းထွမ်ႇၸူမ်းမၢတ်ႈ ၸွမ်းႁူႉၸွမ်းလႆႈ ၽႂ်ၵေႃႈ ၸိၼ်ႇၼႃႇ ပၢင်ႇၽိုတ်ႇၵီႈမၼ်း ၵႅၼ်ႇၵွႆၼႆႉ ၸိၼ်ႇၼႃႇ သတ်ႉထႃႇတြႃးၼႆႉ မၼ်းတၵ်းလႆႈၵွႆးဢေႃႈ။ ၸွင်ႇဝႃႈ ၵမ်းၼႆႉ ႁဝ်းၵေႃႈ ဢိင်ဢပျႅင်ႇ တၵ်းသႅင်ငႃးပႃး လိူဝ်သေၼၼ်ႉ ၸဵမ်မၼ်း ႁဵဝ်ႈၽႃႈၵဵင်ႇမႂ်ႇ သုရႃႇသတိ ၼၢင်းလႂ်ၵွၼ်ႇ မႃးဝႆႈ မႃးဝႆႈ ၵႂၢမ်းတႆးၼႄပၢၼ် ႁႂ်ႈဢၼ်ပေႃးတွင်း ဢလွင်းပၢၼ်ဢွၼ်ႇၵေႃႈ ထွၼ်ယၵ်း သၵ်းမႄႈ တႄႇၸပ်းၵပ်းမႃး ၵႂၢမ်းဝၢၼ်ၵေႃႈ မႂ်ႇထၢၼ်ႇတၢင်းယွၼ်း ၶူၼ်ႉပဵၼ်ၵႂၢမ်းတႆး ဢဝ်မိူၼ်တဵၼ်းၾႆးပုၵ်း သုင်ၵေႃႈ ၸူႇယၢၼ်တၢင်းၽၢၼ်ဝႆႉဢေႃႈ။ ႁၼ်သၽေႃးတြႃး ပွၼ်ႇလႅင်းၸႂ်ၵေႃႈ တူဝ်ၽႂ်ဝၼ်းငၢႆးငၢႆးၸၢႆးယိင်း ၼႂ်းၶိင်းပူၼ်ႉသႂ် သႂ်ၵေႃႈ တူဝ်ၽႂ်တူဝ်မၼ်း။ ယၢမ်းဝၼ်းဢွၼ်ၵၼ် ပွင်ႁႃပုင်ႇၺႃႇသိပ်းပႃး ထမ်ႇမသဝၼႃႇတြႃး ၽႂ်ၵေႃႈဢွၼ်ၵၼ် ၸေႃးၸႃးၽႅဝ်မႃး တြႃးမွင်းယိၼ်း ၵႂၢမ်းၶိင်းမၵ်းမၢႆၵေႃႈ သႂ်ႇသႅင်ၵႂၢမ်းၵွင်ႈ ၶႆႈမႃးၶႆႈတွင်း ယၢမ်းၽွင်းၵေႃႈ ယိၼ်းမွၼ်းသိူၼ်းဢေႃႈ ငႃႈလွင်ႈတြႃး မႃးမီးဢီးတူဝ် ၽႂ်ၵေႃႈတွင်းမႃးထွမ်ႇၼႃႇဝႃႈဢွၼ်ၵၼ်မႃးၽႅဝ်ၼႂ်းၵျွင်း မျႃးၽွင်ႈယိင်းၸၢႆးႁႃႈထႆးၵႃႈတင်းလၢႆ ၶမ်းဝၼ်းသၢႆတွင်း ထမ်ႇမသဝၼ်ႇၼႃႇ ႁႂ်ႈပေႃးပဵၼ်ၼၢႆးၸူး မိူဝ်းၼႃႈပၢၼ်ယိုၼ်းပၢၼ်လိူၼ် ႁႂ်ႈပေႃးႁႂ်ႈပိူင်သႂ်ၵူႈမၼ်း ၽႂ်ပၵ်းပႃးမီး ၸေႇတၼႃႇ ထမ်ႇမသဝၼ်ႇၼႃႇယဝ်ႉ။ ၸွင်ႇဝႃႈ ၶမ်ႈၼႆႉ ႁဝ်းၵေႃႈ ဢိင်ၵုင်ႇၽုင်းမျၢတ်ႈယဝ်ႉ ၼင်ႇႁိုဝ် တၵႃႇႁဝ်းၶဝ် တေၼုင်ႈလူၺ်ႈ တၢင်းထဝ်ႈ တီႈမၼ်းသင်ႇၶႃႇတေႃႇၸဝ်ႈ တင်းသဵင်ႈမဝ်ႇၵေႇ တီႈမၼ်းသမၼေႇ ၵူႈတူၼ်ၵူႈပႃး တီႈမၼ်းဢမ်ႇၺႃး ၵူဝ်ပွၵ်ႈၵူဝ်ယွင်ႇ ပႃးပႂ်ႉၶႆႈထွမ်ႇတႄႉ ၶႆႈထွမ်ႇဝႃႈ ပိူဝ်ႈၵႃႈမၼ်း ဝၼ်းထီႉ 6 လိူၼ်မိူဝ်ႈၼႆႉ ပဵၼ်ဝႆႉပၢင်ပွႆးမွင်း ဢိုတ်ႇၽုၺ်ႇ ပိုတ်ႇတႃႇၽႂ် ႁေႃးထႅင်ႈ ဢမ်ႇႁႅင်းလူး ၵွၼ်ႇလွၼ်ႉၵေႃႈ ႁႂ်ႈပေႃးမႅၼ်ႈ ၵူၼ်းထဝ်ႈၵေႃႈ ပေႃးလႆႈငႅၼ်းလႆႈယုမ်ႉ ၸွမ်းၽႃႇသႃႇ ၸၢၼ်ႈၼႂ်းၸိၵ်း သဵၼ်ႈၼႂ်းလိၵ်ႈ သဵၼ်ႈၸိၵ်းမႂ်ႇႁိုဝ် ပိူဝ်ႈၵႃႈမိူဝ်ႈၼႆႉ ၶၼ်ဝၼ်းထွတ်ႈဝၼ်းမျၢတ်ႈ တႄႉၼင်ႇလၢတ်ႈႁွႆး ထမ်ႇမတေႇသၼႃႇ ၵူႈလႆႈထႃႈ ၽႂ်ၵေႃႈ ပေႃးမၢတ်ႈပႃးတွင်း ၽွင်းၽႂ်ၵွၼ်ႇၵၼ်ၽႅဝ်မႃး မၢင်ၸႃႉပႃးၸပ်းတီႈၼိူဝ်ၵႃး မၢင်ၸဝ်ႈမၢင်ပႃးၵေႃႈ ပႆၽၢႆႇလိၼ်မႃး မၢင်ၸဝ်ႈမၢင်ပႃး ၵိၼ်ၶဝ်ႈသေမႃး ၵွႆးၵႃႈ ၽႂ်ၵေႃႈယိၼ်းလႃႈ ယိၼ်းလႆႈတၢႆ ၽႂ်ၵေႃႈတွင်းၸူး ထမ်ႇမတေႇသၼႃႇတြႃး ၸွင်ႇဝႃႈ ၼုမ်ႇလႄႈတင်းထဝ်ႈဢိူၺ်း ၶမ်ႈၼႆႉ ၶဝ်ႈပဵၼ်ပွႆးထွတ်ႈပွႆးမျၢတ်ႈလႄႈ ပွႆးလၢတ်ႈမင်ႇၵလႃႇဝႃႈ ပွႆးဢၼ်သုၶၶျႃးမႃးၶျၢတ်ႈတႄႉ တႄႉဝႃႈဝႃႈ ပွႆးဢၼ်ဢွင်ႇသႃႇ ဢႃႇ ၶၢဝ်ႇလိုဝ်းသတၢင်းၵဵဝ်ႇယဝ်ႉ ပွႆးဢၼ်သၼႃႇ ပွႆးၼေႃႇပွႆးမျၢတ်ႈ ပွႆးဢၼ်လီၵႃႈၸၢတ်ႈ ၶိုၼ်းၼႃႈသိုပ်ႇထႅင်ႈ ပႆႇႁႅင်းလူးၵွၼ်ႇ လုၵ်ႈဢွၼ်ႇၵေႃႈပေႃးႁူႉ ၵူၼ်းထဝ်ႈၵေႃႈပေႃးတႄႉဝႃႈ လႆႈတႄႉဝႃႈ ထုသၢၵ်ႈသေႇ တီႈမၼ်းၸၢတ်ႈၼုမ်ႇၸၢတ်ႈၵီႇ ဢဝ်ပူႇမထူႉ ပႂ်ႉထွမ်ႇထႅင်ႈၼႃႇဝႃႈ ထေႇၶျႃႇ လွင်ႈတေႃႇၸဝ်ႈသမ်ႇၽႃႇ တၢင်းတိုၵ်ႉမီးတီႈႁဵင်လႂ် ၽႂ်ၵေႃႈယူႇပႆႇၸွမ်းႁူႉၸွမ်းႁၼ် ၸွင်ႇဝႃႈ တုတိယပရိသေႇတ ထမ်ႇမတေႇသၼႃႇ တေလႆႈႁေႃးပၼ် ဢဝ်မွၼ်းၶူဝ်းမွၵ်ႇပၢင်ႇၵၢပ်ႈၶီႈ ထေႇၶျႃႇ မႅင်းဢွၼ်ႇ ၸႃႉၸပ်းသွႆႈႁဵဝ်းပတုင်မႃး ဢွၼ်ၽွမ်ႉၵၼ်ၸၼ် ၸွင်ႇၵၼ်လႆႈယိၼ်းလႄႈ ယိၼ်းလႄႈ ယိၼ်းလူင်းၸႂ် ၽႂ်ၵေႃႈ ပၵ်းဢပႂ်ႇ ပဵၼ်သီၶုၼ်သီၼၢင်းထမ်းၼေႃႈ။ ၶုၼ်ၽႂ်ၵေႃႈ ၸေႃးလမ်ၵွႆသႂ်ၼႆႉ ၼႂ်းၸႂ်ပေႃးၶၢဝ်ၽူင်းၽူႈ ၽႂ်ၵေႃႈ ၵႂၢမ်းမူႇၸုင်ႁႃ ၽႂ်ၵေႃႈ ဝႃႇသၼႃႇၸွႆးမီး ပၢၼ်ၸီႇလူင်လၢင် ပၢင်ပွႆးတြႃး ဢွၼ်ၵၼ်ၽႅဝ်မႃး ၵႅၼ်ႇသုတ်းသၼ်ႇလႄႈ ၵမ်းၼႆႉ ၽႂ်ၵေႃႈ ပေႃးထွမ်ႇတွင်းမၢတ်ႈ လိၵ်ႈလႃႇ သပႃႇၺုတၺၢၼ်ႇတြႃးၸဝ်ႈ ႁႂ်ႈပေႃးၶဝ်ႈၵႂႃႇ ႁူၼုမ်ႇလႄႈႁူထဝ်ႈ ႁႂ်ႈပေႃးသုၵ်ႈမူႇလႄႈသုၵ်ႈသဝ်း တီႈၼုမ်ႇလူၺ်ႈတၢင်းထဝ်ႈ တီႈမၼ်းသင်ႇၶႃႇတေႃႇၸဝ်ႈပဵၼ်ၸဝ်ႈ ၽႂ်ၵေႃႈပဵၼ် ပရမၸေႇၼႃႇ ထမ်ႇမသဝၼႃႇ ပဵၼ်ပႃးတၢင်းဢဝ် ၽႂ်ႁႂ်ႈမၼ်းမုၼ်လမ်သဝ်း သီၸိူဝ်ႉသီလွင်ႈၼၼ်ႉယဝ်ႉ။ ၸွင်ႇၵၢမ်ႇၼႆႉ လီတၢမ်လီယဝ်ႉ 10 ပီၸွင်ႇ 1 ပီၼႆႉ ဢမ်ႇတၼ်း 1 လိူၼ်၊ 10 လိူၼ် တေလိူၼ်ၼႆႉ ဢမ်ႇတၼ်း 1 ဝူင်ႈ၊ 10 ဝူင်ႈၼႆႉ 1 ဝူင်ႈ ဢဝ်တၢမ် ဢမ်ႇတၼ်း 1 ဝၼ်း၊ မိူဝ်ႈၼႆႉ 10 ဝၼ်း 1 ဝၼ်း ဢမ်ႇတၼ်း ၼႃႇရီႇ ပဵၼ်ၸၼယၢမ်းလဵဝ်။ ၽႂ်ၵေႃႈ ပဵဝ်မႃးၼႂ်းၵျွင်း ယၢမ်းၽွင်ႈ တၵ်းလႆႈၼႄ ၵႃႈမဝ်ၵႂၢမ်းၼၵ်း မႄးသၵ်းမႄးသွႆး ပၢင်ပွႆးတြႃး ၶုၼ်လၢႆၼၢင်းမျႃး ပေႃးႁူႉယိၼ်းၸႅင်ႈလႅင်းႁၼ် တြႃးၸဝ်ႈႁေႃးပၼ် တီႈမိူဝ်ႈၸၢတ်ႈၵွၼ်ႇ ၵွၼ်ႇဢွၼ်ၽဝ်ႇႁိုင်ၼႃႇ ၵမ်ႇပႃႇၸႃႇတေႇ ပႃႇရမီႇပျေႃႇ ပႃႇရမီႇၵေႃႈဝႃႈ ယိင်းၸၢႆးႁႃထၢႆၵႃႈ တင်းသဵင်ႈၼေႃႈ ၽႂ်ၵေႃႈတွင်းဢဝ် ၵၢမ်ႇၼၵ်းမႃး မီးမဝ်မၼ်းမဝ်တေႃႇတေႃႇ ၵွႆးဢၵၢၼ်ႇႁေႃးသေ ၶမ်ႈသိုၼ်းပူၼ်ႉမႃး ထွင်ႇမႃးထွင်ႇ ၶမ်ႈသိုၼ်းပူၼ်ႉမႃး သမ်ႉၼႃႇႁေႃးတြႃးထႅင်ႈၶမ်ႈၼႆႉ ၸွင်ႇလႆႈႁေႃးၵႂႃႇ ဢၼ်ဝႃႈ ႁဝ်းၸႂ်လမ်တေႃးသ လႄႈဢမ်ႇလႆႈၵိၼ် ပေႃးဢမ်ႇမီးသိၼ်ၼႆႉ ဢမ်ႇမျၢတ်ႈ၊ ပေႃးဢမ်ႇမေႃလၢတ်ႈ ဢမ်ႇထုၵ်ႇၵႃး၊ ပေႃးဢမ်ႇမေႃလၢတ်ႈၵႂၢမ်း ဢမ်ႇထုၵ်ႇႁူပိူၼ်ႈ ဢမ်ႇထုၵ်ႇႁူပိူၼ်ႈ ဢၼ်ဝႃႈၼၼ်ႉ တႃႇလႆႈႁူၺ်ႇယႃႇပျႃႉ ထမ်ႇမၵရုၼ်ႇ ႁႂ်ႈပေႃးသုၵ်ႈမုၼ်ႇသီသဝ်း ၸဝ်ႈၶႃႈပႃးပီႈ ပိူဝ်ႈၵႃႈၵႃႈၼႆႉ ပဵၼ်ပွႆးထမ်ႇမသဝၼႃႇ ႁၢင်ႈၵွင်ၵေႃႈ ၵႃႈၼႂ်းဝၢင်းဝိႁႃရ ၽုင်ၵၢင်ၵျွင်း တေႃႇၽႂ်ၵေႃႈ ပေႃးၽွင်း ပေႃးၽွင်းႁၢႆႁၢႆ ၸၢႆးၼႃႈဢလုင်း ၽႂ်ၵေႃႈ ဢွၼ်ၽွမ်ႉမႃး ၵႃႈၼႂ်းဝၢင်းၵျွင်း ၵၢင်လင်မွင်း ထမ်ႇမသဝၼႃႇ ထမ်ႇမတေႇသၼႃႇ ပဵၼ်ဢသုင်သွင် ၽႂ်ၵေႃႈမႃး ပိုင်ႈၵုင်ႇ ပိုင်ႈၽုင် ပိုင်ႈငဝ်း ယိူင်ႈမိူၼ်ၸွင်ငိုၼ်းၸွင်ၶမ်း ၵႄႈယၢင်ႇမွင်းယဝ်ႉ။ ၸွင်ႇဝႃႈၼႆ ၶဝ်ပဵၼ် ဒုတိယပတိသီႇတ တွႆႇတၢၼ်း ၶႃႈၼႃႇသွင်ၼႆႉ ၵွပ်ႈပိူဝ်ႈမီးဝႆႉၼမ်ၼႃႇ ၽႃႇသႃႇၵႂၢမ်းမႃးၸႃႉ ၽႂ်ပေႃးလီဢၢပ်ႈလီမႃးတီႈထွမ်ႇ သၢမ်ယွမ်သီႇယွမ် ၸႃႇၼုမ်ႇၵေႃႈမီး ၸၢတ်ႈၵႄႇၵေႃႈပႃး ဢမဵဝ်းၵူၼ်းႁဝ်းထွမ်ႇတြႃးၼႆႉ ၵွႆးၵႃႈသတိလီလီ ဢၼ်ဝႃႈၼႆႉ ၵႂၢမ်းမႃးၽွင်ႈ ၵူၼ်းမႃးထွမ်ႇတြႃးၼႆႉ မၼ်းမီးလၢႆၸိူဝ်ႉလၢႆမဵဝ်းလူးၵွၼ်ႇ။ ဢမ်ႇဝႃႈ လုၵ်ႈဢွၼ်ႇၵူၼ်းၼႃႈထဝ်ႈ ၸဝ်ႈဢၶႃႇ ပႃႇပီႇ တီႈၼႆႈတီႈၼႃႈ ပိူဝ်ႈၵႃႈၵူၼ်းမႃးတူၺ်းတြႃး ထွမ်ႇတြႃးၼႆႉ မၼ်းမီးသၢမ်ၵေႃႉသီႇၵေႃႉလူးၵွၼ်ႇ။ ၵေႃႉၼိုင်ႈမႃးလူ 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 ၵေႃႉၼိုင်ႈမႃးတူၺ်း ၵေႃႉၼိုင်ႈမႃးထွမ်ႇတြႃး ၵွပ်ႈပိူဝ်ႈႁေႃးၵႂႃႇ ၽႃႇသႃႇၵႂၢမ်းတႆး လွၼ်ႉလွၼ်ႉတႄႉၼႃႇဝႆႉၽေႃႈ။ ဢၼ်မႃးလူလႄႈမႃးထွမ်ႇၼၼ်ႉ တေႃႇတေႃႇပဵၼ်တြႃးၸႅတ်ႈတြႃးၸၢင်ႇ ယႃႇၸဝၢင်ႇမီးဝႆႉၼႃႇ သႃႇ။ ဢၼ်လႆႈမႃးလူပဵဝ်မၼ်း လႆႈမီးၽႂ် ၵွႆးၵႃႈထွမ်ႇၵွၼ်ႇတြႃးၼႆႉ ပွင်ႇလႅင်းၸႅင်ႈၼႃႇ သႃႇ။ ဢၼ်မႃးလူၼႆႉ ပဵၼ်မႃးလူထုဝထၢၼ်ႇ၊ ဢၼ်မႃးထွမ်ႇၼႆႉ မႃးထွမ်ႇတြႃးၼမ်ႉထမ်းၵႂၢမ်းသွၼ်ၽြႃးပဵၼ်ၸဝ်ႈ။ ဢၼ်လႆႈမႃးလူ မႃးလူမႃးတူၺ်း ပိူၼ်ႈႁဵတ်းႁိုဝ် ပိူၼ်ႈပွင်ၸိူင်ႉႁိုဝ် ပိူၼ်ႈဝႃႈဢီႈသင် မႃးထွမ်ႇတူၺ်း။ ဢၼ်ဝႃႈမႃးလူၼႃႇၸႃႉ ပေႃးၶႂ်ႈႁူႉသၽေႃးၸွင်ႇတြႃး မၢၼ်ႇမၢၼ်ႇ ဢေႇၵႃႇၼႄပၢၼ် မၼ်းပဵၼ်ၵေႃႉဢၼ်ၼမ်မီးၶႅပ်းတိၼ်လႄႈ မႃးႁႃပႂ်ႉလၵ်ႉၶွင်ပိူၼ်ႈၼႃႇ ယႃႇပေႁႂ်ႈမၼ်းမီးသၵ်းၽဝ်ႇ။ ၶႅပ်းတိၼ်မၼ်းၵဝ်ႇမႃးၵူႈ ၶႅပ်းတိၼ်မႂ်ႇပိူၼ်ႈ ၸိူဝ်းၼၼ်ႉၵေႃႈ ယႃႇပေမီးသၵ်း။ ၵႂၢမ်းတႃႇၶုၼ်ထမ်းၼၢင်းသိၼ် ၽႂ်ၵေႃႈ ထတ်းထိၼ်ပွၵ်ႈၵွင်ႈ ဢၵျွင်းတြႃး ၼႄပၢၼ်ယိင်းတႆး ၽႅဝ်မႃးၵႅၼ်ႇလႅင်းၸႂ်လႄႈ ၶဝ်ႈမႃးတေႇသၼႃႇ တွင်းတြႃးဝႆႉၵူႈၶေႃႈ ၼုမ်ႇၸွႆႈတၢင်းထဝ်ႈ ၸဝ်ႈလေႃးလႄႈတၢင်းၶႃႈ တေႃႇထမ်ႇမတေႇသၼႃႇ ၼႂ်းၵႂၢမ်းၼႆႉ မၼ်းႁွၼ်ႇႁိုဝ်ယေႃႈ။ ၶဝ်ၵေႃႈပဵၼ်ၵေႃႉယိင်း လုၵ်ႈၸိုဝ်ႈလုၵ်ႈၸၢႆးၵေႃႉၼႆႉဢေႃႈ။ ၸွင်ႇဝႃႈယိၼ်းဢဝ်သေၵမ်းလႄႈ ၸေႃးလမ်ၵၢင်ၸႂ် ပေႃးသႂ်ႇသၢင်ႈဝၢင်း တၢင်းၼႃႈတၢင်းၶူၼ် တၢင်းၼႃႈတၢင်းၶူၼ် ၽႂ်ၶမ်ႈၼႆႉ ၽႂ်ၵေႃႈမႃးထူပ်းသေ ပွႆးၸုၼ်ႇတြႃး ႁူဝ်ၸႂ်ၸေႃးထႃႈ ပေႃးႁိုဝ်ပိူင်သႂ် ၵူႈမၼ်းၽႂ်ၵဵပ်းမႃးထွမ်ႇ ပႂ်ႉၵႂၢမ်းၵွၼ်ႇ ထမ်ႇမတေႇသၼႃႇ တူဝ်မဝ်ယွၼ်ႇဝႃႈ ယိင်းၸၢႆးႁၢတ်ႇႁၢႆ လဵၵ်းၼမ်ၼမ်ၵမ်းၶိုၼ်းၵွင် ႁွတ်ႈမႃးထွင်ႇ ပႂ်ႉထွမ်ႇထမ်ႇမတေႇသၼႃႇ တီႈမိူဝ်ႈၵွၼ်ႇယဝ်ႉ။ ၵွႆးၵႃႈ ၵႃႈမႃးၼႆႉ ႁႂ်ႈပေႃးလီထွမ်ႇလီမၢတ်ႈ ဢၽႅတ်ႈဢၵျွင်း ဢယႃႇသမ်ႇၽႃႇလွင်ႈဢၸဝ်ႈ ႁဝ်းတေမီးၼႄၵႂႃႇၸွပ်ႇ ဢီႈၵၼ်တမွင်ဢၵျေႃႇ မၼ်းၵေႃႈ မိူဝ်းပျေႃႇမိူဝ်းမူၼ်ႈ တီႈႁိူၼ်းဢိင်မႃး ၶႃႈလမ်တမ်း တေထၢၼ်ႇၼေႇထႃႇၼ သေၵႃႈ ၽႃႇပရႃႇၼသီႇ ထၢၼ်ႇၼေႇမဵဝ်းဢႃႇယၢတ်ႈ ၼင်ႇဝႃႈ တီႈမိူဝ်ႈၵွၼ်ႇၵွၼ်ႇ တူဝ်မဝ်ယွၼ်ႇ မႃးလႆႈမိူဝ်ႈထႅဝ်တီႈႁိူၼ်းယေး မေးၼွႆႉပၢႆလိုၼ်း တိုၼ်းမႃးယၢၼ်လွႆ သွႆးတိုတ်ႉဢိင်ပွင် ၵွႆးၵႃႈ ၶုၼ်ဢလွင်းၸဝ်ႈ တေမီးဝႆႉသွင်ပႃး မၢင်ပွၵ်ႈၼႆႉၵေႃႈ ၵိၼ်ၸွႃး မၢင်ပွၵ်ႈၵေႃႈ တုၵ်ႉၶၼႂ်ၶႃႈမၼ်းၵႂႃႇ။ ၸွင်ႇဝႃႈ ၵမ်းၼႆႉၼႆႉ ၸွမ်းၵျွင်းယႃႇ ထမ်ႇမၵရုၼ်ႇတေႃႇ ဢေႇၵၼ်ႇတမွင်ၵျေႃႇၼၼ်ႉ မၼ်းၵေႃႈ ယူႇသေႁိူၼ်းၼႃႈဢိင်မႃးၶႃႈလမ် လၢႆသၢမ်ႁိုင်ၵႂႃႇ တႃႇထႅင်ႈ 3 လိူၼ်လူးၵွၼ်ႇ မဝ်ယွၼ်ႇမဝ်ၶျႃႉ ႁေဝႃႈ ၶႂ်ႈၵႂႃႇၵႃႉထႅင်ႈ ၵိုတ်းၸၼ် ၵိုတ်းၸၼ်ဢႃႇ သေၼိုင်ႈႁႅင်ႈပႃၼဝ်ႈ ၶဝ်ႈသၢၼ်ၼမ်ၼႃႇ ဢၼ်ဢဝ်ၵႂႃႇဢွၼ်တၢင်းၼၼ်ႉ ပဵၼ်ဢတၢင်းၵေႃႉၼိုင်ႈ ၼႃႈငၢႆးယႃႇႁႃႈပၢၵ်ႇ ဝူဝ်းတၢင်ႇလွၼ်ႉလွၼ်ႉ ၵမ်းၼႆႉသမ်ႉတေၶိုၼ်းသွၼ်ႉပဵၼ်တၢင်ႇ ယုၵ်ႉၵႃႈယၢင်ႇဢဝ်ၵႂႃႇ သိင်ႇထဝ်ႈဢႃႇ မႃးလွၼ်ႉလွၼ်ႉ 500 တႄႉၼႃႇဝႃႈလႄႈလွၼ်ႉ တၢင်းႁိူၼ်းတၢင်းယေး သမ်ႉဝႆႉမေးဢွၼ်ႇလႄႈလုၵ်ႈဢွၼ်ႇ ၵွႆးဢဝ်ပေႃးၼႃႇ ဢေႇၵၼ်ႇတမွင်ၵျေႃႇ သမ်ႉတေၵႂႃႇၵႃႉတၢင်ႇယၢၼ်သိုပ်ႇပိူၼ်ႈ ၸိုင်ပိူၼ်ႈမိူင်းပိူၼ်ႈမၢၼ်ႈမၢၼ်ႈ ဢေႇဝႃႈၵၼ် တေႁွတ်ႈမိူဝ်းၵႆ ၵွႆးၵႃႈ ပေႃးဝႃႈႁဵတ်းၼၼ်သေယဝ်ႉလႄႈ ၵမ်းၼႆႉ ဢၼ်ပဵၼ်ဢေႇၵၼ်ႇတမွင်ၵျေႃႇၼၼ်ႉ ၸင်ႇလၢတ်ႈပၼ် တင်းလုၵ်ႈ တင်းလုၵ်ႈတင်းမေးလႄႈ ၵႂၢမ်းၸေႇၼႄပၼ် ၵွႆးၵႃႈ ၼၢင်းဢိူၺ်း လုၵ်ႈဢိူၺ်း ၸၢႆးဢိူၺ်း မိူဝ်ႈလဵဝ်ၼႆႉ ပီႈၵေႃႈ တေၵႂႃႇၵႃႉမိူင်းၵႆၽႆးလပ်း ၸပ်းဢဝ်တၢင်းသိင်ႇဢထွင်း ဢယႃႇတဵမ်တဵမ် ဢဝ်ပၢႆၸဵမ်ဢဝ်လွႆး မိူဝ်းၵႃႉမိူင်းၵႆမိူင်းဝူၺ်း သူၵေႃႈ ဢွၼ်ၵၼ်တူၺ်းၵၼ် ၼႂ်းယေးၵေႃႈ ၶိင်ႇယၢမ်းၼႆလႄႈ ပီႈတေၵႂႃႇၵႃႉတၢင်ႇယၢၼ် ပီႈတေဢွၵ်ႇသေဝၢၼ်ႈႁဝ်းသၢင်ႈ ပီႈတေၼင်ႇၵႃႈလူဝ်ႇတွင်းဢၢင်ႈ တေၵႂႃႇၵႃႉမိူင်းပိူၼ်ႈ ဢိတ်းၼိုင်ႈလူး။ ၸွင်ႇဝႃႈ ပေႃးႁဵတ်းၼၼ်သေယဝ်ႉ ၶိင်းမၼ်း ဢေႇၵၼ်ႇတမွင်ၵျေႃႇၵေႃႈ ၸင်ႇလႆႈႁႅၼ်းဢဝ်ၶူဝ်းလီၼမ်ၼႃႇ တီႈမၼ်းၵႃႈသႃႇၽေးလွၼ်ႉ မဵဝ်းဢၼ်ၵႃႉတွၼ်ႈၶၢႆလီ တီႈမၼ်း ဢဝီႇဢႁူဝ်လၢႆမဵဝ်း တီႈမၼ်းပၢၼ်ဢဝ်ၶဝ်ႈဢသၢၼ် ၶူဝ်းငိုၼ်းၶူဝ်းၶမ်းၼမ်လိူဝ် တီႈမၼ်းယေးၵိူဝ်ယေးပႃ ဢဝ်ႁႃသိင်ႇထေႃး ပေႃးပီႈၸုင် ယၢၼ်သေဢိူၼ်းၽုင်ဝၢၼ်ႈ ၸႂ်ပိၼ်ႇတၢမ် ယၢၼ်သေမွင်းၶမ်းၵွတ်ႇမိူဝ်းၵႆ ၶႃႈၶၢဝ်းၼႆႉ မႄႈသင်ႇလုၵ်ႈဢွၼ်ႇ ဢီႈတင်းမေးဢွၼ်ႇ တေႃႇမဝ်ယွၼ်ႇ မႄႈပၢၼ်ဢၢႆႈၵျေႃႇလွင်ႈတၢင်း ၸိဝ်ႈမႃးၼၼ်ႉမႃးၼႆႉ ႁိုဝ်ႁူႉသၵ်းပၢၼ် လၢတ်ႈၵႂၢမ်းၶၢၼ်မၼ်းလၢတ်ႈၵွၼ်ႇ တီႈမိူဝ်ႈ ႁိူဝ်ႈလတ်းတေႃႇလွၼ်ႉဝႃႈ။ ဝႃႈၵႃႈၸၢႆးဢိူၺ်း ၸၢႆးပေႃႈ ဢၶိင်ႇမႃးၵေႃႈ ၵဝ်ပေႃႈဢမ်ႇႁူႉ ၼၢင်းဢိူၺ်း ၼၢင်း ဢၶိင်ႇမႃးၵေႃႈ ၵဝ်ပေႃႈဢမ်ႇပႆႇႁူႉ။ သူဢိူၺ်း သူဢၶိင်ႇမႃး ပီႈပႆႇၸႅင်ႈ ၵွႆးဢၵႃႉ သူဢွၼ်ၵၼ်ယူႇႁိူၼ်းႁဝ်း ၵိၼ်ႁိူၼ်းႁဝ်း လူဝႃႈၵွၼ်ႇဝူဝ်း လူဝႃႈၵွၼ်ႇ မႃႉႁဝ်း 500 ၼႆႉ တေဢဝ်ၵႂႃႇၵႃႉတၢင်ႇယၢၼ်ပိူၼ်ႈ သဵင်ႈတီႈၼႃႇဝႃႈ လိူဝ်လွၼ်ႉသေလႄႈ ပႆၽႃႈယၢၼ်ဝၢၼ်ႈယၢၼ်မိူင်း ယၢၼ်မဵဝ်းတိူင်းၵျေး ႁဝ်းၵေႃႈ ၸႂ်ၶႂ်ႈမီးၵႃးမိူင်းပိူၼ်ႈၵႆႉဝွႆး ၵမ်ႈပူၼ်ႉၵႂႃႇၽၢၵ်ႇဝူဝ်းပိူၼ်ႈ မၢၼ်ႇမၢၼ်ႇ ၵမ်းၼႆႉ လီလႆႈမိူဝ်းတူၺ်း။ မၼ်းၵေႃႈ လႃႈလႃႈ သီႇၼႆႉ သီႇၵျႃႇ ႁဵတ်းဢၼၼ်ႇသေယဝ်ႉ ၸင်ႇလႆႈယၢၼ်သေ ထႃႇၼေႇပီႇယႃႇတေႃႇ တီႈဢၼ်ႁိူၼ်းဢိမႃႇၶႃႇလၢမ်ႇသေယဝ်ႉ ဢဝ်တင်းတပႄး 50 ၵူၼ်းယိပ်းဝႃႈမႃး သိင်ႇထဝႃႇ ဢွၵ်ႇဢႃႇၵႃႇၶဵဝ် လတ်းၼႃႈ လတ်းၵႂႃႇ လတ်းၵႂႃႇႁႃသူ မိူဝ်ႈပိူၼ်ႈၵႃႇလိင်ႇၵႃႇလိတ်ႈ မိူဝ်ႈပိူၼ်ႈသဵတ်ႈတႃႇၵျၢင်ႇ မိူဝ်ႈပိူၼ်ႈၼႃႈပႅတ်ႉၵျၢင်ႇလႅၼ်ၵျၢင်ႇ တႄႉၼႃႇဝႃႈ မဝ်ႇယွၼ်ႇ မၼ်းၵႂႃႇႁွတ်ႈမိူင်းပိူၼ်ႈ လႄႈလွၼ်ႉ မိူဝ်းၵႃႈမိူဝ်းၶၢႆ မၢႆဝႆႉပီႈၼွင်ႉ သိုဝ်ႉၸႂ်ၼႂ်ၶမ်ႈၶိုၼ်းပီ ၵွႆးၵႃႈမိူင်းၼၼ်ႉ ပိူၼ်ႈမေႃလုဢုပ်ႇမေႃလၢတ်ႈမၢၼ်ႇမၢၼ်ႇ ဢေႇဝၵၢၼ်ႇ လွင်ႈပႅၵ်ႉသၢၼ်ႇ ပိူၼ်ႈမေႃပွတ်ႇမေႃသီ ၵွႆးၵႃႈ ၶိင်းသထေး ဢေႇၵၼ်ႇတ မွင်ႇၵျေႃႇ ၵမ်ႈပူၼ်ႉၼႆႉၵေႃႈ ၵမ်ႈၵၢင်ႈၵူတ်ႉမႄး ပိူၼ်ႈမႂ်ႁူဝ်မၼ်း ဝူဝ်းဝႃႈဢမ်ႇလႆႈမႃး ဢၼ်လႆႈမႃးၵေႃႈ မီးဝူဝ်းလၢႆးၶႃၶႄႇဢွၼ်ႇတူဝ်ၼိုင်ႈ သဵင်ႁိင်ႇမၼ်း ပေႃးမေႃးမႃးလူင်းမႃး တွင်းတွင်းၵွတ်ႇ တွင်းတွင်းၵွတ်ႇ ၵမ်းၼႆႉၵေႃႈ သမ်ႉၵႂႃႇၵႃႉမႃႉႁၢင်ပွတ်းထႅင်ႈ မႃႉႁူတင်ႈ မၼ်းသမ်ႉၵႂႃႇႁဵတ်းၼၼ်ၼင်ႇၵဝ်ႇ ၵႂႃႇၵူတ်ႉမႄးပိူၼ်ႈ ပိူၼ်ႈၵေႃႈမႂ်ပၼ်ႁူဝ်ၶိင်းမၼ်း ၼႂ်ပီၶိုၼ်းဝၼ်း ဢမ်ႇၵႃးၼႆလႄႈ သုမ်းတႄႉသုမ်းဝႃႈ သုမ်းတၢင်ႇပႃႇၼဝ်ႈ သုမ်းပႅတ်ႈၶွင်သႃႇ ၶွင်သထေးထဝ်ႈ သမ်ႉပွမ်ႉၵိုတ်းသင်လႆႈ ၵွပ်ႈပိူဝ်ႈတၼ်ႇႁႃႇယႃႇၵႃႇပႄႉ တၼ်ႇႁႃႇယႃႇၵႃႇ လိူတ်ႇၼႃႇပေႃးတၼ်း မိူၼ်ယိူင်းၾႆးမႆႈ ၵူတ်ႉမႄးပိူၼ်ႈယဝ်ႉ ပိူၼ်ႈမႃးႁူမ်ႈပၼ်မႃးလႆႈၵူၺ်းဢေႃႈ။ ၵွႆးၵႃႈ ၵမ်းၼႆႉ သၢႆၵႂၢမ်းလႃႈ မႃးၸပ်းပီႈၼွင်ႉတင်းသွင်ယဝ်ႉ ပီႈၼၼ်ႉၶီႇမွင်ဝၼ်းယၢမ်းယဝ်ႉ ၽၢမ်းၽၢမ်းသွင်တႃယဝ်ႉ ၵွပ်ႈဝႃႈပိူဝ်ႈဢၼ်လႂ်သေၵေႃႈ တူၵ်းႁႃလႃႇၽေးၵွၼ်ႇတၢႆသေဢွၼ်တၢင်း ၶီႇၶၢင်ႈမေႃဢွၼ်ႇ သွင်ၶုၼ်မင်းသႃႇ ပဵၼ်ဢၼ်ၸေႃႉ ပဵၼ်ဢၼ်ၸဵၼ်းၼႃႇၸႃႉ ငဝ်ႈသေဝၼ်းၵႃႈၵေႃႈ ၶျၢင်ႇၶႃႈမႃးပွင်ပၼ်ၶႆႈတၵ်ႉတၢႆၶမ်ႈဝၼ်း မၢင်ပၢၼ်မၢင်ၶႃႈ ပဵၼ်ဢၼ်ၸဵၼ်းၸႃႉ မၢင်သႃႇပဵင်းယိၼ်းၶီႇ မဝ်းယၢဝ်းမဝ်းသိူဝ်းလီ ၵွပ်ႈမိူဝ်ႈမႃး ၵွပ်ႈပိူဝ်ႈမႃးတႃႇမိူၵ်ႈၼႃႇဝႃႈ ဝၼ်းလႅင်း မႄႈလိုၼ်းပေႃႉမႃး ထုၵ်ႇၵဵၵ်ႈႁႅမ် ၶွၼ်ႈႁဵဝ်ႇၵႅမ်ယၢမ်းၶမ်ႈၶိင်ႇၶႃႈယဝ်ႉ။ ၵွႆးၵႃႈ ပီႈၼွင်ႉသွင်ၵေႃႉ မႄႈၶဝ်ၶႂ်ႈပေႃႉၵေႃႈပေႃႉ ၶႂ်ႈလႃႇၵေႃႈလႃႇ ၶႂ်ႈပွင်ၵေႃႈပွင် ဢမ်ႇတွၼ်ႉႁွင်ႉႁႃတႃႁိၵ်ႈသီႇပွၵ်ႈသီႇၽဝ်ႇ ၶူဝ်းၵဝ်ႇလႆႈၼိုင်ႈ ၶူဝ်းမႂ်ႇဢမ်ႇတွၼ်ႉႁၼ်သီမိူဝ်ႈ ပိူဝ်ႈၵႃႈတုၵ်ႉၶၸရိယႃႇ ပူၼ်ႉသဵင်ႈဢႃႇတိ ၼင်ႇဝႃႈလႆႈထႃႈ မၼ်းသုၵ်ႉလိူဝ်တွၼ်းမွၼ်း ၸဝ်ႈၸွမ်ၸၢႆး ဝၢႆးပေႃႈယၢၼ်ႁိူၼ်း တိုၼ်းမႃးႁိုဝ်ၸၢင်ႈၵိၼ်သဝ်း ၶုၼ်ဢလွင်းႁဝ်း မဝ်းၵူႈၼႂ်ၶမ်ႈဝၼ်းလႅင်း ၶွင်ပိူဝ်ႈမႄႈသိပ်းမႄႈလိူၼ် လႆႈႁိုဝ်ႁၵ်ႉႁွမ်ပႅင်း ၵွႆးၵႃႈ ပေႃးတေႁေႃႈလႅင်းၵႃႈ ၽႃႇသႃႇၵႂၢမ်းၸပ်း ဢၼ်ဢႃႇပႄႇဢႃႇပၼ်ႇၸႃႇရိၵျႃႇ ၵွႆးၼင်ႇတၵႃႇၼုမ်ႇ တၵႃႇထဝ်ႈ တၵႃႇမႃႇတင်းသဵင်ႈ ပႃးလႆႈၸိုင်မဝ်ႇၸၢၼ်ႇ ၵွႆးၵႃႈ ၽႂ်ၵေႃႈယွၼ်းယၢၼ်ယင်းတိုၼ်ႈ ပေႃးတေႁေႃႈၼမ်ၵၢင်ၶိုၼ်ႈ ၵႃႈမႃးလွင်ႈ ၵႃႈမႃးၽွင်ႈ ယူႇပႆႇႁူႉ ဝႃႈပေႃးဝႃႈ ဢပုမ်ႇမႃးထူတ်ႉသၵ်ႉသီႇ မႃးဢၼ်ထဝ်ႈဢၼ်ၵေႇ တေႁူႉပွင်ႇ ၸၼ်ႉဝႃႈ သီႇၶျႃႇ ၵူႈလၢႆးထႃႈ ၶိုၼ်းၶမ်ႈဝၼ်း သၢႆၼၢႆဝႆႉၼႂ်းၸႂ် ပေႃးသၼ်ႇသႅင်သႂ်ယဝ်ႉ။ ၵွႆးၵႃႈ ပေႃးတေႁေႃႈလႅင်းၵႃႈ ထမ်ႇမတေႇသၼႃႇ ထမ်ႇမၵႃႇရုၼ်ႇတေႃႇ ၸဝ်ႈၽေႃႇ ဢလွင်းတေႃႇ ယူႇသမ်ႉမီးလႂ်မီးလႂ် ယူႇသမ်ႉၼၼ်ႉလႅင်း ၸႂ်ၼႂ်းသႂ် ၵွႆးၵႃႈ ပဵၼ်တွႆႇတၢၼ်း ၶၢၼ်းမၼ်းၸပ်းၵၼ် ဢဝ်လၼ်ႇပဵၼ်တွႆႇ ပဵၼ်တွႆႇ ဢဝ်မိူၼ်ၽၵ်းငၢၼ်းၼွႆႉ ယုမ်ႇၶိူဝ်း ပိူဝ်ႈပႃးၸပ်းၵၼ် ဢဝ်လၼ်ႇပဵၼ်ယုမ်ႇ ၵႂၢမ်းလုမ်းၼမ်ၼႃႇ လႅင်းၵႃႈၵႂၢမ်းၶဝ်သလီ ယေးမႃးပဵၼ်ၽိုၼ်ၵေႃႈလီ ယဵၼ်ယႂ်ႇႁိုၼ်ပၵ်းသႃႇၼႃႇ ၵဵင်းလွမ် လီၸွမ်းသူးတွၼ်း ၵႂၢမ်းဝၼ်းၼႂ်းႁူၵေႃႈ မိူၼ်ပိူၼ်ႈလူႇတၢင်းၶိုၼ်း ဢိုၼ်းဢိုၼ်းယင်းဝၢၼ် ယွၼ်ႇတႃႇၼွၼ်းမီးမႃး ၶူႈလၢႆၼၢင်းမျႃး ယုမ်ႇပွင်ႇၼႂ်းၸႂ်သဵင်ႈသဵင်ႈလႄႈ ၸွင်ႇဝႃႈ ၽႃႇသႃႇလႅင်ၵႂႃႇ တႅဝ်းဝႆႉၵႃႈၼႆႉ ၶႃႈၼႃႈ ၸင်ႇၵွႆႈၶိုၼ်းၶႆႈပဵၼ်ၶေႃႈ ပဵၼ်ၶေႃႈ ၶိုဝ်းပွႆႇၵၼ်တႃႇမွင်ၵျေႃႇ ၶုၼ်ဢလွင်းၸဝ်ႈ မိူဝ်းၵႃႇၵႃႉပႃၼဝ်ႈ မိူဝ်းပိူၼ်ႈတၢင်ႇယၢၼ် ဝႃႈတီႈၼုမ်ႇၵူၼ်းဝၢၼ်ႈ ၸဝ်ႈလႄႈ လွတ်ႈတၢင်းၶႃႈ ပႃးလွတ်ႈလႄႈ တၢင်းပီႈ ၽႂ်ၵေႃႈ ပႂ်ႉထွမ်ႇ ပႂ်ႉမၢတ်ႈ ပႂ်ႉတွင်း ဢလွင်းၸဝ်ႈ ပႂ်ႉႁူႉႁၼ် တီႈမၼ်းတႃႇ ၵွႆးၵႃႈ ၽႃႇသႃႇလႅင်ၵႂႃႇ လွင်ႈၵႂၢမ်းယၢမ်ႈၽွမ်ႉ ၸွင်ႇတေမီးၼင်ႇၼႆၵႆႉ ပဵၼ်ၽွမ်ႉ မီးၼင်ႇၼႆၵႆႉ တီႈဝႆႉၵႃႈၼႆႉ ၽွမ်ႉသႃႇထူၺ်ႈလႅင်ၵႂႃႇ တွႆႇၼိုင်ႈၶႃႈၼိုင်ႈ လူၺ်ႈတႃႇ မုၼ်ႁူၺ်ႇမုၼ်ႁွႆး။